ၽိူဝ်ႇတိုၼ်ႇၶိုၼ်ႈမႃးၵေႃႈ တႆးၵဝ်ႉႁႃး ဢဝ်ၵႂႃႇပႅတ်ႈႁႃး ပႅတ်ႈမူတ်း ၵိုတ်းႁႃးၵေႃႉလဵဝ်။ ၵွပ်ႈၼၼ်လႄႈ ၸုၵ်းၶိုၼ်ႈမႃး ၵဵပ်းၶိူင်ႈမႆႉၶိူင်ႈမိုဝ်း တွၼ်ႈတႃႇတေၵႂႃႇဢၢပ်ႇၼမ်ႉၶႃႈ။ ဢၼ်ၼႆႉၵေႃႈ ၼႅတ်ႈၼႅတ်ႈ မႃးလၢင်ႉၼႃႈဢွၼ်တၢင်းၶႃႈ။ ဢၼ်ၼႆႉၵေႃႈ မိူဝ်ႈၶမ်ႈဝႃးၼႆႉ ၽႅဝ်ယဝ်ႉသေၵေႃႈ ဢမ်ႇတၼ်းလၢင်ႉၼႃႈလၢင်ႉတႃဢီႈသင် ယဝ်ႉၵေႃႈ မႃးၼွၼ်းၵမ်းလဵဝ် တႄႉဢမ်ႇတၼ်းသုၵ်ႈတိၼ်သုၵ်ႈမိုဝ်းသေဢိတ်းၵွၼ်ႇၶႃႈ။ ဢေႃႈ ၶႂ်ႈၼွၼ်းၼႃႇဢလႃး ၶမ်ႈဝႃးဢမ်ႇၸႂ်ႈလူင် ၼႆၼႆႉၵေႃႈ ၼေႃႈ ႁဝ်းၽႅဝ် ၼႆႉၵေႃႈ တေမႃးသၢႆႇႁူဝ်ၸွမ်း သျႅမ်ႇပူး တီႈဢၼ်ပဵၼ် ဢၼ်သီသွမ်ႇၼႆႉၶႃႈ။ ဢၼ်ၼႆႉမၼ်းတေၵတ်းလီၵႃႈၶႃႈၼႃႇ။ ဢၼ်ၼႆႉသမ်ႉတေပဵၼ်လၢင်ႉဢင်ႇၵႃႇၼၢင်းယိင်းၵူၼ်းၸၢႆးၶႃႈ ၸၢႆးၶႅမ်ႉၼႃႇ။ ဢၢပ်ႇယဝ်ႉယဝ်ႉသေၵေႃႈၼႆႉ တေၶိုၼ်ႈမႃးတႃႈၵရဵၵ်ႈ တွၼ်ႈတႃႇတေၵႂႃႇ မိူဝ်ႈၼႆႉ တေၵႂႃႇလႄႇမိူင်းၵဵင်းမႆႇဝႃႈၼႆ။ ၵရဵၵ်ႈၼႆႉတႄႉၵေႃႈၼႆႉ မၼ်းတေႁဵတ်းႁႂ်ႈၼႃႈႁဝ်းၶႅမ်ႉၼႃႇၶႃႈၼႃႇ။ ပေႃးဝႃႈပဵၼ်သိဝ်ပဵၼ်ႁၢင်ႈလႄႈသင်ႁႃႉၼႆႉ တႃႈၵရဵၵ်ႈၼႆႉၶႅမ်ႉၼႃႇၶႃႈ။ ဢၼ်ၼႆႉၵေႃႈတေပဵၼ်လူဝ်းသျိၼ်းၶႃႈ။ လူဝ်းသျိၼ်းၼႆႉ တူပ်ႇပၼ်ၼမ်ၼမ်ၶႃႈ။ သွၼ်ႇတူၺ်းမိူဝ်ႈႁဝ်းယူႇမိူင်းႁဝ်းႁႂ်ႈၵေႃႈႁဵတ်းထၢၼ်ႇ။ ဢၼ်ၼႆႉတႄႉၵေႃႈတေပဵၼ် ယႃႈတႃၵဵင်ႇႁႄႈ ယဝ်ႉၵေႃႈ လူဝ်းသျိၼ်းႁႄႈ တင်းၵရဵၵ်ႈ ဢၼ်ၼႆႉၵေႃႈတေၼုင်ႈသိူဝ်ႈ ဢၼ်ၼႆႉၶႃႈ။ မိူဝ်ႈၼႆႉတႄႉၵေႃႈ ၵေႃႈလႆႈၸႂ်ယွင်ႇယွင်ႇၸိူင်ႉၼႆ။ တႃႈၵရဵၵ်ႈ ယဝ်ႉၵေႃႈတေမႃးတႃႈၵၼ်ႇလႅတ်ႇ ထၢပ်ႈတၢင်းၼွၵ်ႈမၼ်းၶႃႈ။ ၼႆႉၵေႃႈတေပဵၼ်ၵွင်ႈ ၵႅမ်ႇရႃႇ ၵွင်ႈသူတ်းၼႃႇ ၵွင်ႈထၢႆႇဢၼ်သူတ်းသူတ်း ဢၼ်ထၢႆႇၵမ်းသိုဝ်ႈၸိူင်ႉၼႆဢေႃႈၶႃႈ။ တေပဵၼ်ၵွင်ႈ ဢၢႆႇၾူၼ်းၶႃႈ ဢမ်ႇလႆႈၸႂ်ႉဢႅပ်ႉၾႅၵ်ႉဝႆႉ။ ဢၼ်ၼႆႉတႄႉၵေႃႈ မိူဝ်ႈဢွၼ်တၢင်းတၢင်းၼႆႉ ႁဝ်းတေၵႆႉၵႆႉလႆႈငိၼ်းဝႃႈ ၽူႈယိင်းၼႆႉ တေလႆႈဝႆႉၼႃႈသၽႃႇဝ သၽႃႇဝ တေလႆႈႁၢင်ႈလီသၽႃႇဝၼႆ။ ၵူၺ်းၵႃႈ တႄႉတႄႉယဝ်ႉၼႆႉ သၽႃႇဝၼႆသေတႃႉၵေႃႈ မၼ်းတိုၼ်းလူဝ်ႇလႆႈႁႂ်ႈၽိဝ်ၼိူဝ်ႉၽိဝ်ၼႃႈႁဝ်းႁၢင်ႈလီဝႆႉၶႃႈ။ ဢၼ်ၼႆႉတႄႉၵေႃႈ တေဢမ်ႇတႃးမုၼ်ၽွင်ယဝ်ႉၶႃႈ။ မိူဝ်ႈၼႆႉ တေတႃးၵရဵၵ်ႈႁႄႈတင်း တေတႃးၵၼ်ႇလႅတ်ႇၵူၺ်းယဝ်ႉၶႃႈ။ ၵေႃႈတေလႆႈမွၵ်ႈၶႃႈၼႆႉၶႃႈၼႃႇ။ ၼႆႉတေဢမ်ႇလႆႈၸႂ်ႉဢႅပ်ႉၾႅၵ်ႉဝႆႉသေဢိတ်းၶႃႈ။ ႁဵတ်းၼႄဝႆႉ ၵေႃႈတေလႆႈမွၵ်ႈၶႃႈၼႆႉၶႃႈ။ သၢၼ်ၼိူဝ်ႉၵေႃႈတေၵႂႃႇ ၸႂ်ႉသၢၼ်ၼိူဝ်ႉ တႄႉတႄႉဢိတ်းၼိုင်ႈ တေဢၼ်ပႆႇလႆႈတႃးဝႆႉမုၼ်ၽွင်။ ယဝ်ႉၵေႃႈ တေမႃးလူင်းၵၼ်တင်း ယွမ်ႉသူပ်းသီဢွၼ်ႇဢွၼ်ႇ ၸိူင်ႉၼႆၶႃႈ။ ၵေႃႈတေလႆႈမွၵ်ႈၶႃႈၼႆႉၶႃႈ။ ဢၼ်ၼႆႉတႄႉၵေႃႈ တေပဵၼ်မုၼ်ၽွင်ၵူၺ်းၵႃႈ ဢမ်ႇတႃးယဝ်ႉၶႃႈ။ တေၵဵပ်းသိူဝ်ႈၵဵပ်းၶူဝ်းႁႂ်ႈၵေႃႈၵႂႃႇယဝ်ႉၶႃႈ။ ႁဝ်းၵေႃႈ ထူင်ဢၼ်ၼႆႉၶႅမ်ႉၼႃႇၶႃႈၼႃႇ။ မီးတီႈဝႆႉ ဢၢႆႇၽႅတ်ႉ ယဝ်ႉၵေႃႈ ၽူင်းမၼ်းတေဢမ်ႇလႆႈတွႆႇၵၼ် ႁႂ်ႈၵေႃႈ ပဵၼ်ဢၼ်ၽႂ်ဢၼ်မၼ်းၼႆ မၼ်းသုၵ်ႉသႃႉ ၵႅမ်ႇလႃႇႁႃႉတႄႉ ၵွႆလၢႆဢၼ်ယဝ်ႉၶႃႈ။ ၵေႃႈယဝ်ႉတူဝ်ႈလီငၢမ်း ႁဝ်းၵေႃႈလမ်းၸွမ်းတႄႉၵေႃႈ ၵႂႃႇတီႈသႃၶႃၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။